သိူဝ်ႈမႂ်ႇ လိူမ်ႈၽၢၼ်ၽၢၼ် ၶဝ်ႈသၢၼ်ဢမ်ႇတဵမ်ပုင်ႇ သၢမ်ဢမ်ႇလီ သီႇဢမ်ႇယၢဝ်း ၵဝ်ႈဢမ်ႇထူး သၢမ်ပႆႇလီ သီႇပႆႇၵျႃႉ ႁႃႈတွႆႇလႅဝ် သၢမ်ပွၵ်ႈလီ သီႇပွၵ်ႈၵျႃႉ ႁႃႈပွၵ်ႈၽိတ်းၵၼ် သၢမ်ၵေႃႉဝႃႈဢမ်ႇလီ သီႇၵေႃႉဝႃႈဢမ်ႇၵျႃႉ သုမ်ႇဢုမ်ႇမႃလၵ်ႉၶူပ်း ၵူၼ်းဢမ်ႇသူပ်း ၸၢင်ႈႁၢႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈ မီးတၢင်းၵဵဝ်ႇၸႃး ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းထႆး မိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ် ၵူႈတီႈၵူႈတၢင်းသေတႃႉၼႆၵေႃႈ ယွၼ်းၵုမ်ႈၶွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၸဵမ်မၼ်း ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်း လုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇထၢင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇထၢင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ၶႂ်ႈၶိုၼ်းထၢမ်တူၺ်း ၽွင်ႈၸၢႆးမိူဝ်းပျေႃႇႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃး ၶိုၼ်းၶႂ်ႈႁၼ်ၼၢင်း ၼွင်ႉဢွၼ်ႇပီႈမဝ်းယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ပီႈၶိုၼ်းၶႂ်ႈထၢမ်တူၺ်း ၽွင်းၸၢႆးမိူဝ်းၽႅဝ်ႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃး ၶိုၼ်းၶႂ်ႈႁၼ်ၼၢင်း ၼွင်ႉဢွၼ်ႇပီႈမဝ်းယဝ်ႉ။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း ႁိုင်ၼၢၼ်းၵႃႈ ယႃႇလိုမ်းၵၼ် ၵၢင်ၸႂ်ၸၢႆးတႄႉ မီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၢၼ်းၵႃႈ ယႃႇလိုမ်းၵၼ် ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၢၼ်းၵႃႈ ယႃႇလိုမ်းၵၼ် ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸူမ်းတႄႉတႄႉၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီၵေႃႈယဝ်ႉၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ တႃႇဝုၼ်ႇပုၼ်ႈၽွၼ်း မိၵ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီတေႃႇၵၼ် တီႈလႆႈယွၼ်းပဵၼ်တႆးၵေႃႉတႆးသေၵၼ် တၢင်းလႅင်းၾဵတ်ႉပုၵ်ႉ တႆးထႆး 198 မိူဝ်ႈလဵဝ်မၼ်းတဵမ်ယဝ်ႉၼႆလႄႈ ပေႃးႁဝ်းၶႃႈတေႁပ်ႉဢဝ်ၵေႃႉမႂ်ႇၶဝ်ႈမႃး မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇၵႂႃႇပႅတ်ႈ မၼ်းတေဢမ်ႇပဵၼ်ပုၼ်ႈၽွၼ်းလီၼႆလႄႈ ၵမ်းတေၸႂ်လဵၵ်ႉၶေႃၶူမ်တေႃႇၵၼ်။ ပေႃးၸိူင်ႉၼင်ႇၼၼ် ႁႂ်ႈၼဵၵ်းဝႆႉတီႈတိတ်းတၢမ်းဢဝ်ၶႃႈ တီႈလႅင်းၾဵတ်ႉပုၵ်ႉ တႆးထႆး 198 တီႈလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၼင်ႇႁိုဝ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရ သေတႃႉၼႆၵေႃႈ ႁႂ်ႈႁဝ်းၶႃႈလႆႈပဵၼ်ပုၼ်ႈၼိုင်ႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေႈဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ႁူပ်ႉထူပ်းထိုၵ်ႈၺႃးၵၼ် ပေႃးပဵၼ်ဝၼ်းၽိတ်ႉ ၼင်ႇၼႆ မိူဝ်ႈၼႆႉပဵၼ်လိူၼ် 3 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႉ 7 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽိတ်ႉၼၼ်ႉ တေလႆႈမီး လိူၼ်မႂ်ႇ 7 ၶမ်ႈ လိူၼ်လွင်ႈ 7 ၶမ်ႈ ဝၼ်းၽိတ်ႉ လိူၼ်မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉဢွၼ်တၢင်းလိူၼ်မူၼ်း 1 ဝၼ်း ပိူၼ်ႈႁွင်ႉဝႃႈဝၼ်းၽိတ်ႉ။ ယဝ်ႉၵေႃႈ ၽိတ်ႉ 13 ၶမ်ႈ ၽိတ်ႉ 14 ၶမ်ႈ ပေႃးလိူၼ်လႂ်လပ်းၵူပ်ႉၵေႃႈ တေလႆႈၽိတ်ႉ 13 ၶမ်ႈ ပေႃးလိူၼ်လႂ်လပ်းၵိၵ်ႉၵေႃႈ တေလႆႈၽိတ်ႉ ပဵၼ်ဝၼ်းၽိတ်ႉ လိူၼ်လွင်ႈ 14 ၶမ်ႈ ဢွၼ်တၢင်းဝၼ်းသိၼ်ဝၼ်းၽြႃး 1 ဝၼ်း ၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈပဵၼ်ဝၼ်းၽိတ်ႉ။ ၵေႃႈပွင်ႇဝႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သြႃႇသမႃး ထဝ်ႈဝၢၼ်ႈထဝ်ႈၼႃး တေလႆႈၽိတ်ႈမွၵ်ႇပၼ် ၵူၼ်းဢမျႃးတင်းၼမ်ဝႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈႁၢင်ႈႁႅၼ်း ၶူဝ်းလူႇႁႅၼ်း ဢူၼ်ႇမွၵ်ႇႁေႃႇၶဝ်ႈမုၼ်း တႃႇႁဝ်းတေလူင်းဢလၢင်းထုၼ်း ပွင်ၵၢၼ်လီၵွင်းမူးၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း ႁၢင်ႈႁႅၼ်းၶဝ်ႈမုၼ်းၼမ်ႉၼူမ်း ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼင်ႇႁိုဝ်ပၢၼ်ပဵၼ်ၵူၼ်း တေလႆႈသၢင်ႈပႃႇရမီႇ လူလွမ်လုမ်းလႃး ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၸိူဝ်ႉၶိူဝ်းၶွင်ပီႈၼွင်ႉတႆး ဢမ်ႇမိူၵ်ႈဢမ်ႇလိူင်ႈ ဢမ်ႇႁိူင်းဢမ်ႇၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တင်းၵျူဝ်းၸႃးပီႈၼွင်ႉတႆး ဢမ်ႇၽိတ်းပိူင်ႁိူင်းၵိူင်းၼၢႆႇမီးဝၢၼ်ႈမိူင်း ၼင်ႇႁိုဝ်ၶေႃႈဢေႃးဝႃႇတတြႃး တေထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ဝၸီႇမၼေႃးၵၢမ်ႇ တူဝ်ၽႂ်ၸႂ်မၼ်း ႁႂ်ႈမေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပႃႇၼႃႇတိပႃႇတႃႇ ဢမ်ႇႁႅမ်ဢမ်ႇငႅၼ်း ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅမ်ႁၢင်ႈၵၼ် ဢတိၼ်ႇၼႃႇတႃႇၼႃႇ ဢမ်ႇလၵ်ႉဢဝ်ၶူဝ်းလဵင်း မၢပ်ႇမႂ်ႇငိတ်ႈဢဝ်ၶွင်ၽႂ်လႂ် ၵႃႇမေႇသု ဢမ်ႇၵူတ်ႉၽူဝ်ၵူတ်ႉမေး ဢမ်ႇၽိတ်းပိူင်ႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃးမဝ်းၵႃး မုသႃႇဝႃႇတ ဝၸီႇၵၢမ်ႇ ဝႃႇၸႃႇၼမ်ႉၵႂၢမ်း သူပ်းတေမေႃဢႃႈ ၼႃႈတေမေႃယုမ်ႉ ဢမ်ႇဢဝ်ၵႂၢမ်းမိူၵ်ႈၵႂၢမ်းလိူင်ႈ မႃးဢုပ်ႇမႃးလၢတ်ႈ ၼႆၶႃႈယဝ်ႉ။ သုရႃႇမေႇရယ ၼင်ႇႁိုဝ်တေလီတေၵျႃႉပၢၼ်ၵူၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေယူႇယၢၼ်ၵႆ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႇယႃႇ ယႃႈၽိူၵ်ႇယႃႈလမ် ၵျၢင်ႉၵမ်ၼပ်ႉယမ် ၽိတ်းပိူင်ႁိူင်းၵိူင်း ၶေႃႈပိၼ်ႇၸသီႇလႁႃႈပႃး တင်းၵျူဝ်းၸႃးပီႈၼွင်ႉတႆး ထိုင်လႆႈမၵ်းမၼ်ႈမၼ်ႈၵိုမ်း ၼပ်ႉယမ်တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းတႄႉတႄႉ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၶႃႈဢေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်လႄႈ ဢၼုမေႃးတၼႃႇသႃႇထုၸွမ်း မွင်ၵေႃႉဢမ်ႇလႆႈၵၢဝ်ႇထိုင် ယႃႇပေၸႂ်လဵၵ်ႉၼေႃႈ။ ႁဝ်းၶႃႈ လႆႈပွင်ႇလႅင်းၼႄတီႈၶႃႈ ပေႃးၸေးလေး ၶႃႈႁဝ်းလႆႈမႃး ဢၼုမေႃးတၼႃႇသႃႇထုၸွမ်း ၵေႃႈပဵၼ်ပုၼ်ႈၽွၼ်းလီယဝ်ႉၶႃႈ။ မိူၼ်ၼင်ႇႁဝ်းဢဝ်တၢင်းလီ လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် ၵူၼ်းဢမျႃးတင်းၼမ် ႁႂ်ႈလႆႈပႆသဵၼ်ႈတၢင်းလဵဝ်ၵၼ် ႁႂ်ႈလႆႈၵျၢင်ႉၵမ်ၼပ်ႉယမ် သၢႆမႁႃႇမဵတ်ႉတႃႇ ပဵၼ်ပုၼ်ႈၽွၼ်းလီၼႃႇ။ ဢၼုမေႃးတၼႃႇသႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈလႆႈပွင်ႇလႅင်းၼႄပၼ်ၶႃႈ တီႈလႆႈၸူၵ်ႈလႆႈလၢပ်ႈ လႆႈဢမျၢတ်ႈၵၼ်ၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းဝႆႉ တႃႇဝုၼ်ႇပုၼ်ႈၽွၼ်း ပွႆးၵိၼ်ယႂ်ႇတၢၼ်းလူင် ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်ႇ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီဝိၸႆးၼေႃႈ။ ပွႆးၵိၼ်ယႂ်ႇတၢၼ်းလူင် ဢမ်ႇလႆႈမီးၵူႈဝၼ်းၵူႈဝူင်ႈၵူႈလိူၼ် 1 ပီမီးၼိုင်ႈပွၵ်ႈ ၵႃႈၼၼ်ႉၵူၺ်း။ တႃႇတီႈတေလႆႈသၢင်ႈပႃႇရမီႇၸွမ်းၵၼ် ပိူၼ်ႈႁွင်ႉဝႃႈ တႃႇၼပႃႇရမီႇ။ တႃႇၼ ပွင်ႇဝႃႈ တၢင်းမၢၵ်ႈမီးၶႃႈ။ မွင်ၵေႃႉၵေႃႈ တေလႆႈတၢင်းမၢၵ်ႈမီး လွင်ႈႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်းၸေႉၸုင်ႇ ႁိူၼ်းယေး ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၶျႃးတမ်း ၵႂႃႇဝႆႉတႂ်ႈတၢင်းလႂ် ၵေႃႇတင်ႈပူၵ်းတင်ႈယူႇၸွမ်းၸိူဝ်ႉၶိူဝ်းလႂ် ၽႃႇသႃႇလႂ် ၵူၼ်းၵေႃႉၼၼ်ႉ ပေႃးလႆႈသၢင်ႈတႃႇၼဝႆႉ ၵေႃႈပွင်ႇဝႃႈ မီးၸေႉၸုင်ႇၶႃႈ။ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လိူဝ်ၵိၼ်လိူဝ်ၸႂ်ႉ မၼ်းပဵၼ်ပုၼ်ႈၽွၼ်းလီလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈမီးၶၢဝ်းတၢင်း သၢင်ႈပႃႇရမီႇၸွမ်းၵၼ်။ ဢၼုမေႃးတၼႃႇသႃႇထု။ မိူဝ်ႈၼႆႉၵေႃႈ တေယွၼ်းၽတ်းႁေႃး ဢၼုမေႃးတၼႃႇသႃႇထုၸွမ်း ၵုၼႃႇမၸိုဝ်ႈသဵင် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပၢႆပေႃးမိူဝ်ႈၼႆႉ ဢင်ႇၵႃႇတီႈသီႇ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းၽိတ်ႈၼေႃႈ။ ၸိူဝ်းၸႃႉတႆး တီႈၼင်ႇၽိူၵ်ႇဢၢင်ႇၶၢဝ်ႇ မိူဝ်ႈၼႆႉ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ ဝၼ်းတီႈႁဝ်းၶႃႈတေၸႃႉတေႃႉငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်း မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈလူး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸႃႉလႆႈတေႃႇငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၸႃႉၸိူဝ်းၼႆႉ တႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ၊ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 4 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈၼေႃႈ၊ ယွၼ်းၽိတ်ႈမွၵ်ႇလၢတ်ႈ ၵူႈတီႈၵူႈတၢင်းၶႃႈ။ မွင်ၵေႃႉ ဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ပိူၼ်ႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ၵိၼ်ၶဝ်ႈသွမ်း ၵိၼ်ၶဝ်ႈတႃႇလဵဝ် သုင်းသွမ်းတႃႇလဵဝ် ၵေႃႈမီးၶႃႈ။ ဝၼ်းသိၼ်ဝၼ်းၽြႃး ယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇ ၵိၼ်တႃႇတႃႇလုတ်ႉၵၼ် ပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ဝၼ်းဢၢင်ႇၵႃႇၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇၼႃႇလီႇၵွင်မွင်း ယၢမ်းဢွၼ်တၢင်းသုတ်း တႃႇဝုၼ်ႇပုၼ်ႈၽွၼ်းၵူၼ်း ပေႃးပဵၼ်ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၼၼ်ႉၵေႃႈ သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၼေႃႈ။ ပၢႆပေႃးမိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၽႆးထႅင်ႈ ဢမ်ႇလီတေၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလႄႇၵၼ်ၶႃႈ ဝၼ်းဢၢင်ႇၵႃႇ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ၽူႈဢၼ်ႁူဝ်ထူဝ်းတၢင်း ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၼ်းႁဵတ်းႁႂ်ႈဢႃႇၼႃႇတီႈဢၢပ်ႈပၼ်ၵေႃႉမႂ်ႇ မၼ်းတေဢဝ်ၼႃႈဝၢၼ်ႈၼႃႈႁိူၼ်းၼႃႈၵၢၼ် ယုပ်ႈယွမ်းၵႂႃႇ။ မိူဝ်ႈၼႆႉလွင်ႈၼႆႉ လီငိူင်ႉဝႄႈၼေႃႈ။ ဢွၵ်ႇတိုၵ်းဢွၵ်ႇယိုဝ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ မၼ်းၽေးပၢႆပေႃး မွင်ၵေႃႉ ဢမ်ႇလႆႈလူတူၺ်း ဝၼ်းလီဝၼ်းထုၼ်းသေလႄႈ ၵိုင်ႉၵၢင်ႉလႃႈလီႁဵတ်းၵႂႃႇ သိုဝ်ႉဝူဝ်းသိုဝ်ႉၵႂၢႆးမႃး ၵမ်ႇၽႃႉၽႃႇတၢႆဝႃႈ ၵမ်ႈၵႂႃႇၶီႈတူၵ်းၽင်ႇႁိုၵ်းၽင်ႇႁူၺ်ႈဝႃႈ ၵမ်ႈၺႃးၸူၼ်ပူႇပၢတ်ႇ ဢဝ်ၵွင်ႈလၢၵ်ႈၼၢၵ်ႈငႃၵိၼ်ဝႃႈ ၸႃႉၸိူဝ်းၼႆႉလူးၼေႃႈ။ ဢမ်ႇလီႁဵတ်းၶႃႈ ၽီၵိၼ်ၵႂၢႆးမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းမႁႃႇသတေႃးၵ ဢမ်ႇတၢႆၵေႃႈတေပဵၼ် ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေပဵၼ်တၢင်းၶၢၼ်ၸႂ်ၼႃႇ ၵေႃႈပွင်ႇဝႃႈ ဢမ်ႇလီတေၸႃႉတေၼႃႈႁိူၼ်း ဢမ်ႇလီတေၸႃႉႁဵတ်းပွႆးသွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇလီတႅပ်းတတ်းၸႂ် တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၵမ်ႈၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ ၸႃႉၸိူဝ်းၼႆႉလူး။ ၵမ်ႈၵေႃႉလႆႈပဵၼ်ႁၢင်ႈပဵၼ်မၢႆတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ လိူၼ် 5 မၼ်း လိူၼ်ၵၼ်တေႃႇတေႃႇ လိူၼ် 3 မၼ်းပဵၼ်လိူၼ်ၵိၵ်ႈ ပိူၼ်ႈၵေႃႈဢမ်ႇလႄႇၵၼ်ယူႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပႂ်ႉထႃႈလိူၼ် 4 ၶႃႈ တေၼႃႈႁိူၼ်းဝႃႈ ၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇ ဢလူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ။ မိူဝ်းၼႃႈတေသိုပ်ႇၽတ်းႁေႃးၼိပ်ႉပၢၼ်ႇ တေႁဵတ်းဝၼ်းလႂ်လႆႈ တေႁဵတ်းဝၼ်းလႂ်လီ ဝၼ်းလိူၼ် 4 မႂ်ႇလႄႈ သီႇလွင်ႈ ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း။ ဢမ်ႇၼၼ် ၵႂႃႇတူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တေလႆႈပေႃႉဢွၵ်ႇမႃးပဵၼ်လိၵ်ႈတႆးလႄႈလိၵ်ႈထႆးလႆႈ ၼႂ်းပပ်ႉလဵဝ်ၼေႃႈ။ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တွင်ႈထၢမ်ပဵၼ်ၸဝ်ႈၶွင်လႆႈတီႈၼၼ်ႈ။ ဝၼ်းလီဝၼ်းထုၼ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈဝၼ်းလႂ် သိုဝ်ႉလူတ်ႉလႃးၵႃးၶီႇ တေလီဝၼ်းလႂ် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီၼႃႇ။ တႃႇႁဝ်းတေၸႃႉယွမ်ႉၶူဝ်းလဵင်းဝႃႈ ၸႃႉၸိူဝ်းၼႆႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပၢႆပေႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ။ ပၢႆပေႃးႁဝ်းၶႃႈပဵၼ်ၵူၼ်းၵႃႉၼၢႆးၶၢႆၽုၺ်ႇသႅင်ႇၵေႃႈယဝ်ႉ ၵႂႃႇၶၢႆၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ ႁႂ်ႈတႆႈပႃႈၼႃႈသႅင်ႇႁဝ်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်း ၽၢႆႇသၢႆႉမိုဝ်းႁဝ်းၼႆႉ 16 လႅမ်ႈ ဢဝ်ၾႆးၸပ်းယဝ်ႉ ပၵ်းလူင်းတီႈၼႃႈလိၼ်မိူင်း သူးတွင်းတိူင်ႇ ႁႂ်ႈတေႇဝတႃႇ သြႃႇသမႃး ၵုင်ႇၽြႃးတြႃးသင်ႇၶႃႇ ၵုင်ႇသြႃႇသမႃးပေႃႈမႄႈ တီႈယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈ သေႃႇသူၼ်းတိုၵ်းသူၼ်းၸႂ်ပၼ်ၵူၼ်း တီႈပိူၼ်ႈၵႂႃႇၵႂႃႇမႃးမႃး ၵဵဝ်ႇၸႃး ႁႂ်ႈလႆႈမႃးသိုဝ်ႉၶူဝ်းၵုၼ်ႇ ႁႂ်ႈလႆႈမႃးမဵတ်ႉတႃႇတေႃႇတၢင်းပဵၼ်ယူႇႁဝ်း တဵၼ်းႁွမ်ၸဝ်ႈၶုၼ်သိၵျႃး ပၵ်းလူင်းတီႈၼႃႈလိၼ်မိူင်း ၽၢႆႇသၢႆႉမိုဝ်းၼၼ်ႉ 16 လႅမ်ႈ။ ႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶိင်ႇၽြႃးတႆႈသၢမ်လႅမ်ႈ။ ႁဝ်းတေလူႇသွမ်းတေႃႇလဵင်ႉၸဝ်ႈတီႈ ပေႃးပဵၼ်သဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ဝႆႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ တေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ။ ႁဝ်းပိၼ်ႇလၢႆႈပၢၼ်ႉၽိူၼ် ပဵၼ်ၽိူၼ်လၵ်းသမ်ႉမႃး ၶဵၼ်လဵၵ်းဝႃႈ လၵ်းသမ်ႉမႃး မၢၵ်ႇဢုတ်ႇ လၵ်းသမ်ႉမႃးႁိူၼ်းဝႃႈ ဢီႈသင်ၵေႃႈယဝ်ႉ တီႈမီးပၢၼ်ႉမီးၽိူၼ်ၼႃႇ ႁဝ်းပဵၼ်ပၢၼ်ႉပဵၼ်ၽိူၼ် ၸိူဝ်ႉၸၢတ်ႈမီးပၢၼ်ႉၽိူၼ် မေႃၸၢတ်ႈသႅင်တႆးဝႃႈ ၸၢတ်ႈၸိူဝ်းၼႆႉ ၽူႈတႅမ်ႈၽူႈႁွင်ႉဝႃႈ ၸၢတ်ႈၸိူဝ်းၼႆႉ ႁဝ်းလႅၵ်ႈလၢႆႈပၢၼ်ႉၽိူၼ်ႁဝ်းၼၼ်ႉ ပိူၼ်ႈႁႂ်ႈတႆႈ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး မိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈၼၼ်ႉ ၶိတ်ႉတူၵ်းသႂ်ႇၼင်ႇပႃႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၽႃႇတီႇသႅင်ႇ ၶိတ်ႉတူၵ်းသႂ်ႇၼင်ႇပႃႇ 66 ပၼ်ၶိုၼ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႇၸုင်ႇ တူဝ်ႈတွၼ်းၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း တီႈႁဝ်းၵႂႃႇယူႇတီႈမႂ်ႇတႃႇသေႇၼေႃႈ။ ပၢႆဢမ်ႇပေႃး ႁဝ်းပဵၼ်ပေႃႈထဝ်ႈမႄႈထဝ်ႈၼႆႉ ၸႃႉၸိူဝ်းၼႆႉ လုၵ်ႈလၢင်းလုၵ်ႈလၢၼ် ပဵၼ်ပွၵ်ႈမႃးႁိူၼ်း ၶဝ်မီးလုၵ်ႈလဵၵ်ႉလုၵ်ႈလႅင် ၸႃႉၸိူဝ်းၼႆႉ ဢမ်ႇၼၼ်ၵေႃႈ လုၵ်ႈလၢင်းလုၵ်ႈလၢၼ် လႆႈပႃးလုၵ်ႈၶူၺ်လုၵ်ႈပႂ်ႉမႃးၸွမ်း ႁႂ်ႈႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ လုၵ်ႈလၢင်းမႃးၼွၼ်းတီႈႁိူၼ်းတီႈယေး ဢူဝ်ႈ မၼ်းၵေႃႈတေလႆႈတဵတ်ႇယဵၼ်ၶႃႈ။ ဢမ်ႇလႆႈဢဝ်ၽေးၶဵၼ်ဢၼ်ႇတရႄႇ တၢင်းသုၵ်ႉသၵ်ႉယၢပ်ႇၵိၼ်း ၶဝ်ႈမႃးၸွမ်း ၵူမ်ႈၵွမ်ႈၼွမ်းဝႆႈ တႆႈလၢတ်ႈၸဝ်ႈတီႈတႃႇသေႇၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပၢႆဢမ်ႇပေႃး ပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ်ႁဝ်း ၼင်ႇႁိုဝ်တေပႃႇရမီႇ တေႁိူဝ်ႈႁိူင်းပိူင်းသႂ် တူဝ်ႈတွၼ်းၵႂႃႇၼႃႈ သုတ်းတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၶႃႈ။ သၢႆၶူၼ်ႁူဝ်ၵေႃႈလႆႈ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်ၶႃႈၼေႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်း ၶႅမ်ႉၼႃႇၼေႃႈ။ တေၸႃႉဢဝ်ၸၢင်ႉမႃႉဝူဝ်းၵႂၢႆး ၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇ မၼ်းတေပဵၼ်ပုၼ်ႈၽွၼ်းလီ ဢမ်ႇႁႂ်ႈသတ်းလဵင်ႉႁဝ်း ၵွပ်ႈပိူဝ်ႈမၼ်းပဵၼ်ပိတ်ႉၸေးႁဝ်း ဢမ်ႇႁႂ်ႈလႆႈလူႉသုမ်း ၼင်ႇႁိုဝ်တေတူဝ်ႈတွၼ်းၽႄႈတိူၼ်းၵႂႃႇၼႃႈ လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈတႆးမိူဝ်ႈၼႆႉ တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႉလူတူၺ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းလီဝၼ်းပႅတ်ႈ ဝၼ်းမျၢတ်ႈဝၼ်းမၢၼ် ဝၼ်းလႂ်တေၸႃႉလူင်းၼႃႈၵၢၼ်မႂ်ႇလႆႈ ဝၼ်းလႂ်တေပၼ်တၢင်းၶီတၢင်းလိူတ်ႇတၢင်းမႆႈ ဝၼ်းလႂ်တီႈႁဝ်းၶႃႈတေဢွၵ်ႇတႃႈပႆတၢင်းၵႆ ဝၼ်းလႂ်တေႁွင်ႉၶႂၼ် ၶႂၼ်မႃးမႃး ဝၼ်းလႂ်တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ ဝၼ်းလႂ်တေၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၵႅတ်းၶူၼ်ႁူဝ်လႆႈလီ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပေႃႉဢွၵ်ႇမႃးပဵၼ်သွင်ၽႃႇသႃႇ ဢိတ်ႇဢွၵ်ႇမႃးတင်းလိၵ်ႈတႆးလႄႈလိၵ်ႈထႆး 1 ပီပေႃႉဢွၵ်ႇၼိုင်ႈပွၵ်ႈၼေႃႈ။ ၵႂႃႇပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပေႃးမီးၵေႃႈ တၵ်းတေလႆႈပဵၼ်ၸဝ်ႈၶွင်ၵမ်းလဵဝ် ပေႃးဢမ်ႇမီးၵေႃႈ မၢႆတွင်းၶႄႇၵႃႈဝႆႉၵေႃႈလႆႈ ဢဝ်မၢႆၽူင်းၽၢၵ်ႇဝႆႉပၼ်တီႈႁဝ်းၶႃႈ ၵႂႃႇပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ ၸိူဝ်ႉၸၢတ်ႈၵဵဝ်ႇၵႂႃႇတီႈၵၢၼ်တီႈၵျွင်းၼႆၵေႃႈ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ဢဝ်ၵႂႃႇဝႆႉပၼ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႉပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း တၢင်းဝၢၼ်ႈထိ ဝၢၼ်ႈထႃႈ ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း လမ်းပုၼ်း တၢင်းလမ်းပုၼ်း ၸႄႈတွၼ်ႈ တၢင်းၸႄႈတွၼ်ႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈလဵဝ်ၵူၺ်းၶႃႈ။ တီႈၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း မီးႁဵတ်းတီႈၼေႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃ သႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၵပ်းသိုပ်ႇတွင်ႈထၢမ်တီႈပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ ပေႃးဢွၵ်ႇမႃးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ် လဵင်ႉလႆႈၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 11 ၼၼ်ႉ လႆႈလီၼႃႇၶႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်းလိူၼ် 3 မႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း ႁဝ်းတၵ်းတေလႆႈတူၺ်း ဝၼ်းလီဝၼ်းထုၼ်း ၸွင်ႇၵွႆႈတေလဵင်ႉ တေပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇၼႂ်းလိူၼ် 3 ၼႆႉ ပိူၼ်ႈၵေႃႈဢမ်ႇလဵင်ႉၵၼ်လဵင်ႉၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇတိတ်ႉလႄႈ ၸၼ် ၸၼ်လႄႈတိတ်ႉ ဝၼ်းသိၼ်ဝၼ်းၽြႃး ပိူၼ်ႈၵေႃႈဢမ်ႇလဵင်ႉၵၼ်လဵင်ႉၸဝ်ႈတီႈ ပွၵ်ႉတႃႇႁူး ပိူၼ်ႈၵေႃႈဢမ်ႇလဵင်ႉၵၼ်လဵင်ႉၸဝ်ႈတီႈ ၶိူဝ်းတႆးႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇ ၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈထဝ်ႈယူင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် ပေႃးၸႂ်ႈလႄႈ တေၵႂႃႇၵႃႉၵႂႃႇၶၢႆ တေလႆႈႁဵတ်းၼင်ႇႁိုဝ်ၶႃႈ။ ႁဝ်းၶႃႈ ပေႃးပဵၼ်ၵူၼ်းလုၵ်ႈဝၼ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် တေပဵၼ်ပုၼ်ႈၽွၼ်းလီလႆႈၶႃႈၼေႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ မိူဝ်ႈၵႆႈၵေႃႈ ပႃးၵၼ်ၵႂႃႇလႄႇၼမ်ႉမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယၢၼ်မႃး သွင်ပုၵ်ႈ လႆႈပိုတ်ႇၽုၺ်ႇၵၼ်ၵႂႃႇ ပီႈၼွင်ႉႁဝ်းၶႃႈ။ ၵမ်းၼႆႉၵေႃႈ ၼၢင်းသႅင်လိုၼ်းၶမ်း မႄႈထဝ်ႈသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ ၼမ်ႉမၢဝ်းသႂ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပီႈၸၢႆးဢိူၺ်း ယႃႇပေလိုမ်း မိူဝ်ႈပူၼ်ႉမႃး မိူဝ်ႈႁၵ်ႉၵၼ် ၵိၼ်ၼမ်ႉၶီႈမဝ်းၼၼ်ႉၼေႃႈ။ ၼွင်ႉၼၢင်း တေႁွၼ်ႇၸႂ်လိုမ်း ၼမ်ႉမဝ်းႁဝ်းလႄႈ ၵေႃႈႁၵ်ႉပႅင်းၸႂ်။ ၶႃႈ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ် မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပီႈၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ဢၼ်မီးၶၢဝ်းပွတ်း ၸႄႈပၢၼ်ၵဝ်ႇ ယွၼ်းဢဝ်တၢင်းႁူႉ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ် ၸိူဝ်ႉၶိူဝ်း ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ႁႂ်ႈၶိုၼ်ႈယႂ်ႇတိူဝ်းတွၼ်း ႁႂ်ႈႁိူင်းပိူင်းသႂ်ၵႂႃႇၼႃႈ။ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတိူဝ်းတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ႁဝ်းၶႃႈ ၸွႆႈၵၼ်ၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၸွႆႈၵၼ်မူၼ်ႉမႄး မူၼ်ႉမႄး တေလီသေတီႈ တေသေၼေႇယႃႇ တေႃႇၵဝ်ႇတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း လိူၼ် 3 ၵေႃႈပွင်ႇဝႃႈ ပဵၼ်လိူၼ်ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး လိူၼ်ၵုင်ႇၽြႃးတြႃးသင်ႇၶႃႇ။ တႃႇလိူၼ် 3 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ပွၵ်ႉတႃႇႁူး ဝၼ်းပုတ်ႉ တီႈ 12 လိူၼ် 3 မႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ် 3 မူၼ်း ၺႃးဝၼ်းပွၵ်ႉတႃႇႁူး ဢရႁၼ်ႇတႃႇ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ တေၵျႂႃႇမႃး မဵတ်ႉတႃႇမင်ႇၵလႃႇပၼ် ၽူႈလႆႈၵၢဝ်ႇထိုင် ၼႃႇမၸိုဝ်ႈသဵင် ၸဝ်ႈႁဝ်းၶႃႈ ႁူပ်ႉထူပ်းၺႃး ပွၵ်ႉတႃႇႁူး ပေႃးၺႃးလိူၼ်မူၼ်း ၸဝ်ႈႁဝ်းတေၵျႂႃႇဢွၵ်ႇမႃး ၵွပ်ႈပိူဝ်ႈဝႃႈ ၵူႈမိူဝ်ႈၵူႈဝၼ်းၼႆႉ ပေႃးလိူၼ်မူၼ်း ဢမ်ႇၺႃးဝၼ်းပွၵ်ႉတႃႇႁူး မွင်ပီမီးဝၼ်းလဵဝ် မွင်ပီမီးသွင်သၢမ်ဝၼ်းၼႄႇ ၸႃႉၸိူဝ်းၼႆႉ ဝၼ်းပွၵ်ႉတႃႇႁူး ၺႃးလိူၼ်မူၼ်း ပေႃးဢမ်ႇၺႃးလိူၼ်မူၼ်း ၵေႃႈပွင်ႇဝႃႈ ဢရႁၼ်ႇတႃႇ ဢုပၵုတ်ႈ ၸဝ်ႈႁဝ်းၶႃႈ ၵျၢင်ႉၵမ်ၼပ်ႉယမ် ၶဝ်ႈၵမ်ႇမထၢၼ်း ယူႇတီႈသၢႆလီ ၶွင်ၼမ်ႉပၢင်ႇလၢႆႇ ၸဝ်ႈႁဝ်းၶႃႈ ၵေႃႈဢမ်ႇလႆႈဢွၵ်ႇမႃး မဵတ်ႉတႃႇပၼ် ၵူၼ်းၼႂ်းမိူင်းၶုင်းၵၢင်ၶႃႈ။ ပေႃးၸိူင်ႉၼင်ႇၼၼ် ပွၵ်ႉတႃႇႁူး ၺႃးလိူၼ်မူၼ်းယဝ်ႉ ၸဝ်ႈႁဝ်းတေၵျႂႃႇဢွၵ်ႇမႃး မဵတ်ႉတႃႇမင်ႇၵလႃႇပၼ် ၽူႈလႆႈၵၢဝ်ႇထိုင် ၵုင်ႇၵုၼ်းမုၼ်ငဝ်း ၵၢဝ်ႇထိုင် ၼႃႇမၸိုဝ်ႈသဵင် ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ သၢႆၸုၵ်းသၢႆလၢပ်ႈ ယႃႇပေလိုမ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၼၼ်ႉ သူးတွင်းတိူင်ႇ ၵၢဝ်ႇထိုင် ၵုင်ႇၵုၼ်းမုၼ်ငဝ်း ဢရႁၼ်ႇတႃႇ ဢုပၵုတ်ႈ ၸဝ်ႈႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးလိူၼ် 3 မူၼ်း ၵူႈပီပီၶႃႈ ၵွပ်ႈဢီႈသင်လႃႇ လိူၼ် 3 မူၼ်းၼၼ်ႉ မီးတၢင်းဢယေးယႂ်ႇ တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ။ ၼႂ်းပႃႇလိ ပိူၼ်ႈႁွင်ႉဝႃႈ ပဵၼ်လိူၼ် မႃႇၶပုၵ်ႉၸေႃႇ ၵေႃႈပွင်ႇဝႃႈ ပုၵ်ႉၸေႃႇ ဢဝ်လိူၼ်မႃႇၶ မႃႇၶ ၵေႃႈပွင်ႇဝႃႈ ပဵၼ်လိူၼ် 3။ ပေႃးပီလႂ် မီးလိူၼ် 8 ႁူၺ်ႇလဵဝ် ၵေႃႈတေမႃးၺႃး ၼႂ်းလိူၼ် 3 မူၼ်း။ ပေႃးပီလႂ် ပေႃးလိူၼ် 8 မီးသွင်ႁူၺ်ႇ ပီဝႃႇထၢပ်ႈ တုတိယဝႃႇ ၶဝ်ႈဝႃႇ ၼႂ်းလိူၼ် 8 ႁူၺ်ႇတီႈသွင်ၵေႃႈ မႃႇၶပုၵ်ႉၸေႃႇ တေၵႂႃႇၺႃး ၼႂ်းလိူၼ် 4 မူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပီၼႆႉ ၺႃးလိူၼ် 3 မူၼ်း။ ၼႂ်းတၢင်းဢယေးယႂ်ႇၼၼ်ႉၵေႃႈ ပွင်ႇဝႃႈ ၼင်ႈပၢတ်ႈၼိုင်ႈၶႃႈ ရႁၼ်းတႃႇ တီႈပုတ်ႉထၵေႃးတမၽြႃး ပဵၼ်ၽူႈၺၢပ်ႈ ပဵၼ်ၽူႈၶၢမ်ႇဢဝ်ၺၢပ်ႈ ပဵၼ်ၸၢင်းတင်းသဵင်ႈ တင်းမူတ်းတင်းသဵင်ႈၶႃႈ မီး 1250 ပႃး 1250 ပႃး။ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တေၵျႂႃႇမႃး သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ ႁၼ်ၼႃႈၵႂႃႇ တီႈၵျွင်းဝေႇလုဝုၼ်ႇ ဢမ်ႇလႆႈၶိၼ်းၵၼ်ၶႃႈ။ မိူဝ်ႈၵႂႃႇထိုင်ၼၼ်ႉၵေႃႈ တေၵႂႃႇထိုင် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၺႃး ၼႂ်းဝၼ်းလိူၼ် 3 မူၼ်း။ ယဝ်ႉၵေႃႈ ပၢႆပေႃး ၼင်ႈပၢတ်ႈသွင်ၶႃႈ ၵွပ်ႈပိူဝ်ႈဝႃႈ ရႁၢၼ်းၸႃႉၸိူဝ်းၼႆႉၼႆႉ ပုတ်ႉထၵေႃးတမၽြႃး လႆႈပဵၼ်ၽူႈၶၢမ်ႇၽူႈၺၢပ်ႈ ဢဝ်ပဵၼ်ၸၢင်း တင်းမူတ်းတင်းသဵင်ႈ။ ပၢႆပေႃး ၼင်ႈပၢတ်ႈသၢမ်ၵေႃႈ ပွင်ႇဝႃႈ တီႈပုတ်ႉထၵေႃးတမၽြႃး လႆႈဢဝ်ၺၢပ်ႈၸၢင်း လႆႈဢဝ်ၶၢမ်ႇၸၢင်းၼႆႉ ပဵၼ်ဢရႁၼ်ႇတႃႇ ဢွင်ႇမႅင်ႇတင်းသဵင်ႈ။ ပၢႆပေႃး ဝၼ်းၼၼ်ႉ တေပဵၼ်ဝၼ်းလိူၼ်မူၼ်းတဵမ်ႁူၺ်ႇ ယႃႇၸီႇလိၼ်ၼမ်ႉလူမ်းၾႆး ပဵၼ်သၢၵ်ႈသေႇ လိူၼ်မူၼ်းတီႈယူႇၼိူဝ်ၵၢင်ႁၢဝ် မူၼ်းတဵမ်ႁူၺ်ႇ ဢယေးယႂ်ႇၼႃႇၶႃႈ။ ပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၸႃႉႁဝ်းၶႃႈ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရႃႉ။ လေႃးၵုတ်ႉတရႃႉၵေႃႈ ၸိူဝ်ႉၸႃႉ ၵျၢင်ႉလီၵမ်လီ ၶတ်းၸႂ်ၶတ်းသီ သူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸႅင်ႈ ၼပ်ႉယမ်ၵူဝ်းၵႂၢႆႇ ဢဝ်တၢင်းလႅင်းပၢင်ႇ ၼင်ႇႁိုဝ်တေပႅတ်ႈလႆႈ တၢင်းလေႃးၵီႇယ ၼၼ်ႉပိူၼ်ႈႁွင်ႉဝႃႈ လေႃးၵုတ်ႉတရႃႉၼေႃႈ။ လေႃးၵီႇယ ၸိူဝ်ႉၸႃႉႁဝ်းၶႃႈ ၵိၼ်ၶဝ်ႈသၢမ်တႃ ပဵၼ်ၵူၼ်းႁူဝ်လမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈၵျၢင်ႉၶႂ်ႈၵမ် ၶႂ်ႈၼပ်ႉယမ် တေႃႇပုတ်ႉထသႃႇသၼႃႇၼႆႉ ပီႈၼွင်ႉႁဝ်းၶႃႈ ၽႂ်လႂ်လႆႈၵျၢင်ႉၵမ်ၼပ်ႉယမ် လႆႈပုၵ်ႉၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၺႃးလိူၼ် 3 မူၼ်းၵေႃႈယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇၼႂ်းလႅမ်ႈတဵၼ်း တႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းသေလႄႈ သူးတွင်းတိူင်ႇ ႁူပ်ႉထူပ်းၺႃး ၼႂ်းလိူၼ် 3 မူၼ်းၼၼ်ႉ ဢၼ်လႂ်တီႈႁဝ်းယၢမ်ႈပၢတ်ႉထၼႃႇ သူးတွင်းတိူင်ႇမႃး ၸၢတ်ႈဢွၼ်လႄႈပၢၼ်ဢွၼ်ၼႄႇ မိူဝ်ႈတိုၵ်ႉလဵၵ်ႉတိုၵ်ႉလႅင်ၼႄႇ ပီပူၼ်ႉမႃး လိူၼ်ပူၼ်ႉမႃး ဝၼ်းပူၼ်ႉမႃး ဝူင်ႈပူၼ်ႉမႃးၼႄႇ မၼ်းတေပေႃႇမႃး ၼႂ်းသီႇၼႃႈမိူင်းပႅတ်ႇၽၢႆႇ ၸိူဝ်ႉၸႃႉဝိၼ်ႇဝၢႆႇ ၶဝ်ႈမႃးႁႃတူဝ်ႁဝ်းၼၼ်ႉ မၼ်းတေပဵၼ်ပုၼ်ႈၽွၼ်းလီ တင်းမူတ်းတင်းသဵင်ႈ။ မိူၼ်ၼင်ႇ တီႈပဵၼ်ဢရႁၼ်ႇတႃႇ တီႈပဵၼ်ရႁၼ်းတႃႇ တီႈ တီႈၸဝ်ႈႁဝ်းၶႃႈ ဢမ်ႇလႆႈၶိၼ်း ဢမ်ႇလႆႈၶၢၼ်းၵၼ်ဝႆႉ ၵျႂႃႇမႃးၵူႈၸဵင်ႇၼႃႈမိူင်း။ ၵူၼ်းႁဝ်းၵေႃႈ မိူၼ်ၼင်ႇၵၼ် ပေႃးလႆႈသူးတွင်းတိူင်း ၺႃးၼႂ်းလိူၼ်သၢမ်မူၼ်းယဝ်ႉ မၼ်းတေႁဵတ်းႁႂ်ႈလွင်ႈလီလီၼၼ်ႉ မၼ်းပေႃႇမႃးတင်းသီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇမႃးႁႃတူဝ်ႁဝ်း တီႈႁဝ်းတေၵျၢင်ႉလီၵမ်လီ ၼၼ်ႉထိုင်ႁွင်ႉဝႃႈ ၽွၼ်းလီၶွင်လိူၼ်သၢမ်မူၼ်း။ ပူႇႁဝ်းၼၢႆးႁဝ်း ပိူၼ်ႈထိုင်ႁႂ်ႈလႆႈယူႇ ႁႂ်ႈလႆႈလူႇၶဝ်ႈမႂ်ႇ ၶဝ်ႈယႃႇၵူႉ ၶဝ်ႈလၢမ် ၼင်ႇႁိုဝ်ၵုသူဝ်ႇၽွၼ်းလီ တီႈလႆႈလူႇၶဝ်ႈလူႇၼမ်ႉ ၼႂ်းသႃႇသၼႃႇဝႆႉ ဢၵျူဝ်းၽွၼ်းလီၼၼ်ႉ ၸၢတ်ႈလႂ်ပၢၼ်လႂ် ၼင်ႇႁိုဝ်ႁဝ်းတေၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၼႆၶႃႈယဝ်ႉ။ ဢၵျူဝ်းဢထိပ်ႉပႄႇတီႈပွင်ႇ တီႈႁႂ်ႈသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ၵျၢင်ႉၵမ်ၼပ်ႉယမ် 13 တိုဝ်းၵမ်ၵၼ်မႃး ဢမ်ႇၸႂ်ႈဝႃႈ တိုၵ်ႉမီးမႃး မိူဝ်ႈဝႃးမိူဝ်ႈသိုၼ်း ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ပေႃးၸိူင်ႉၼင်ႇၼၼ် ပဵၼ်ၽူဝ်ပဵၼ်မေး မီးၼႃႈႁိူၼ်းတႃယေး မီးတၢင်းမၢၵ်ႈ မီးၸီးပွႆးယေး ဢဵၼ်းဢၢၼ်းတီႈတေလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၼႂ်းလိူၼ်သၢမ်မူၼ်း ၼိုင်ႈပီၼိုင်ႈပွၵ်ႈ ယႃႇပေလိုမ်းၼေႃႈ။ တေၵႂႃႇမူၼ်း ၼႂ်းဝၼ်း ပုတ်ႉထႁူး ဝၼ်းပုတ်ႉ တီႈ 12 ၼႆႉယဝ်ႉ ပၢႆဢမ်ႇပေႃး လူဝ်ႇ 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 ဢရႁၼ်ႇတႃႇ ဢုပၵုတ်ႉ သၢႆၸုၵ်ႉသၢႆလၢပ်ႈ တေမႃး တေၵျႂႃႇမႃးၵျွတ်ႇ မႃးမဵတ်ႉတႃႇမင်ႇၵလႃႇပၼ်ႁဝ်းထႅင်ႈ ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈပၼ်လုၵ်ႈလၢင်း လုၵ်ႈလၢၼ် လုၵ်ႈလၢၼ် တႆႈပၼ်ပေႃႈပၼ်မႄႈ တႆႈပၼ်ၼႃႈႁိူၼ်းတႃယေး တင်းၽူဝ်တင်းမေး တႆႈႁူမ်ႈႁွမ်းပွင်ၵၼ် ၼင်ႇႁိုဝ်တၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်း တုၵ်ႉၶ ၼင်ႇႁိုဝ်တေဢေႇ တၢင်းတေတၢင်းတၢင်ႇ သုၶ ၶျၢမ်းသႃႇ ၼင်ႇႁိုဝ်တေလီသွၼ်တွၼ်းသေၵဝ်ႇ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းၼၼ်ႉ တၢင်းတုၵ်ႉၶၼၼ်ႉ တၵ်းတေလႆႈႁူပ်ႉထူပ်းၺႃးၵၼ်ယူႇယဝ်ႉ။ ၵူၺ်းၼႃႇဝႃႈ တေလႆႈႁူပ်ႉထူပ်းၺႃး ၼမ်ၼႄႇဢေႇၼႄႇ မၼ်းၵေႃႈယူႇတီႈၵုသူဝ်ႇၶွင်ၽႂ်မၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝိၼ်ႇဝၢႆႇ ၵူဝ်းၵၢႆႇ သၢႆမႁႃႇမဵတ်ႉတႃႇ တႃႇႁဝ်းတေမီးတၢင်းသုၶၶျၢမ်းသႃႇ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လီသွၼ်တွၼ်းသေၵဝ်ႇ မၼ်းတေမီးၼမ်သေ တၢင်းတုၵ်ႉၶယၢပ်ႇၵိၼ်း။ ပေႃးႁဝ်းဢမ်ႇဝိၼ်ႇဝၢႆႇ ဢမ်ႇမီးတၢင်းၵျၢင်ႉၵမ်ၼပ်ႉယမ် မူၼ်ႉမႄးႁႅင်းႁေပွၵ်ႈ ၵၢမ်ႇၸတႃႇဝႃႇသၼႃႇ ပွႆႇမၼ်း ယူႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ်ၵႂႃႇ တႃႇတၢင်းတုၵ်ႉၶယၢပ်ႇၵိၼ်း တေၼမ်သေတၢင်းသုၶၶျၢမ်းသႃႇ မၼ်းၵေႃႈတၵ်းတေလႆႈႁူပ်ႉထူပ်းၺႃး ၽႂ်လႂ်ၸူႉ ၽႂ်ၽူႈလႂ်ပႃးလႂ်ၵေႃႈယဝ်ႉ ငိူင်ႉဝႄႈဢမ်ႇလႆႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလူႇဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝႃႈၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် သုင်ႇသွင်ႇၸႂ်ႉ သီၶၢဝ် သီၽိူၵ်ႇ သီလိူင် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်ငိုၼ်းၶမ်းၼမ်လိူင်လႆႈ လႄႇၵၼ်သုင်ႇသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇ ၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇၵူၼ်းဢၢင်ႇၵႃႇ။ ၵူၼ်းဢၢင်ႈၵႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈလႄႉၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ၊ ဢမ်ႇလႄႉၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႈၵႃႈ ၶိူဝ်းတႆးႁဝ်း လႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႇ 2 ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7။ ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတၢၼ်ႇၼႆၵေႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်ၼၼ်ႉဢေႃႈ။ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် တေၵႂႃႇႁႃၵၢၼ်ႁႃငၢၼ်းၵၼ် ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၺႃးဝၼ်းပွၵ်ႉတဝ်ႇႁူး ဝၼ်းပုတ်ႉၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီမူၼ်ႇ မူၼ်ႇထဝ်ႈမူၼ်ႇၼုမ်ႇဝႃႈ ၸႃႉၸိူဝ်းၼႆႉဢႃႈ သွမ်ႈထဝ်ႈသွမ်ႈၼုမ်ႇဝႃႈ သီလႅင်ဝႃႈ သီၶၢဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၼုင်ႈ ႁဵတ်းဢၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႉ ပိူၼ်ႈႁႂ်ႈၵိၼ်ၶဝ်ႈယဝ်ႉ ၸင်ႇၵွႆႈ တေၸႃႉဢွၵ်ႇႁိူၼ်းၵႂႃႇ ဢမ်ႇတွင်ႉမႆႈတၢၼ်ႇလႂ်ၵေႃႈ ႁဝ်းၵိၼ်ၶဝ်ႈႁေသၢမ်ၵမ်း ၸင်ႇၵွႆႈယုၵ်ႉတိၼ်တမ်း ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းပွၵ်ႉတဝ်ႇႁူး ဝၼ်းပုတ်ႉ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃး ဝီးလွႆၸၢင်ႉ ပွင်ႇၸႂ်လီၼေႃႈ။ ဢၼ်ၼႆႉ ပိူၼ်ႈပူႇၸေႃႇ ၵူဝ်းၵွႆႇၶွင်တႄႉတႄႉ ၵူႈပၢတ်ႈပၢတ်ႈ ၵႂႃႇတီႈမႄႈသူၺ် တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉမႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ တႃႇၼတၢင်းလီ ၸိုဝ်ႈဝႃႈ ၼၢင်းပႃႈ ၼၢင်းမူး ၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းမူး ပေႃႈၸၢမ်ႇ ယူႇပီႈၼွင်ႉတၢင်းဝၢင်း ပၢင်မႃႇဢူး တၢင်းမႄႈၸႅမ်ႇ ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 1001 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးဢွင်ႇၶမ်း ၼၢင်းသႅင်ယွၼ်း ၼွင်ႉၸၢႆးဢွၼ်ႇၶျႃႇၼူၼ်း ၼွင်ႉၸၢႆးဢွၼ်ႇၶျၼႃႇထိပ်ႉ ၼွင်ႉယိင်းဢွၼ်ႇသႅင်လိူၼ် ၼွင်ႉယိင်းဢွၼ်ႇသႅင်လၢဝ် သႅင်လိူၼ်လႄႈသႅင်လၢဝ်ၼေႃႈ။ ႁွပ်ႈဢဝ်လုၵ်ႈ ၸုင်ဢဝ်လၢၼ် သွင်ၸၢႆးသွင်ယိင်းၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 200 ဝၢတ်ႇ ပီႈၼွင်ႉတၢင်းသၼ်သၢႆး မႄႈၸူဝ်ႉ ၼွင်လူင် ပႃႇၽႆႇ ၼႆၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ၼႃႇမၸိုဝ်ႈသဵင် တိုၵ်ႉၵိုတ်းထႅင်ႈတင်းၼမ် ၸွမ်းထွမ်ႇယိၼ်းၸွမ်း ထွမ်ႇၸွမ်း ယိၼ်းၸွမ်း လူၸွမ်း တူၺ်းၸွမ်း တိတ်းတၢမ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႉတၢင်းၼႂ်းသုတ်းဢေႃႈ။ မိူဝ်ႈၽုၵ်ႈပဵၼ်ပွၵ်ႉတဝ်ႇႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တႃႇႁဝ်းၶႃႈတေလႆႈၵျိူဝ်းၸႃး ပွင်ၵၢၼ်လီ ၵွင်းမူးၵုသူဝ်ႇ ႁဵတ်းဢၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၵျွင်းဝတ်ႉၽြႃးသိင် ၵေႇၵၢင်ၶုမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ။ ဝၼ်းမိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃးပႃးၼေႃႈ။ တၢင်းမိူင်းတႆးႁဝ်းဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ် မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ပွၵ်ႈတႃႁူးဝၼ်းပုတ်း ၶိူဝ်းတႆး ဢမ်ႇလႄႉၵၼ်ႁႂ်ႈမီးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႁူးၶိူဝ်းတႆး ဢမ်ႇလႄႉၵၼ်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ၽီၵိၼ်ၸၢင်ႉၶႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈ တေၸႃႉသိုဝ်ႉသတ်းလဵင်ႉၵေႃႈ လႆႈလီငိူင်ႉဝႄႈ ၸၢင်ႉမဵဝ်းလဵဝ်။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႈတဝ်ႈၵဝ်ႉ။ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈထလိထေႃးယၢမ်း ယၢမ်းပွႆႇၵူႈပွႆႇႁိမ် ၸွမ်းဢဝ်ငိုၼ်းၶမ်း တီႈပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇၶႃႈ လွင်ႈၼႆႉ မိူဝ်ႈၽုၵ်ႈၼေႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ်ႈ ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈဢေႃႈၼေႃႈ။ ယဝ်ႉၵေႃႈ တႃႇဝုၼ်ပုၼ်ႈၽွၼ်း လွင်ႈၽုၵ်ႈလွင်ႈသွမ်ႈ ဝၼ်းမိူဝ်ႈၽုၵ်ႈ ဢဝ်မွၵ်ႇဢဝ်လူင် ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈၶႃႈၼေႃႈ။ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႈဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး တေႁဵတ်းႁႂ်ႈပိတ်ႉၸေးၼမ်လိူင်ႇၵိုၼ်းၵႂႃႇၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တၢင်းမိူင်းတႆးလႄႈမိူင်းထႆး ၽႂ်ၸပ်းတဵၼ်းတႆးလႆႈၶႃႈ။ ၸိူင်ႉၼင်ႇႁိုဝ်ၵေႃႈ လိူၼ် 3 မူၼ်း ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 12 ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၽိတ်ႈပၢင်း ပုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆးတႆး ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈသူးတွင်းထိုင် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေၵမ်းၶႃႈဢေႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆးတႆး ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆး ႁႂ်ႈလႆႈယူႇလီမၢၵ်ႈမီး မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၽူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး။